ပေႃးၶႂ်ႈပဵၼ်ၵူၼ်းဢၼ်မီးတၢင်းယၢမ်ႈ လူႇပပ်ႉလိၵ်ႈသုတ်း ပဵၼ်ပပ်ႉပဵၼ်ပပ်ႉၼႆ ၸၢမ်းႁဵတ်းတူၺ်းၸဵတ်းလၢႆးၼႆႉၼႆ။ ၼိုင်ႈ ပၼ်ၶၢဝ်းယၢမ်းတႃႇလူလိၵ်ႈ။ ၼႂ်း 1 ဝၼ်းၼႆႉ ပႅၵ်ႉသမ်ႉႁဝ်းတၼ်းဢဝ်မွၵ်ႈ 15 မိၼိတ်ႉၼႆႉၵူၺ်းၵေႃႈယဝ်ႉ ႁႂ်ႈမၵ်းမၼ်ႈၶၢဝ်းယၢမ်းတႃႇလူမၼ်း။ မိူၼ်ၼင်ႇ ၽွင်းတိုၼ်ႇမႃးၵၢင်ၼႂ် လူၼႂ်းတီႈၼွၼ်း ဢမ်ႇၼၼ် ၽွင်းလိုဝ်ႈၵိၼ်ၶဝ်ႈဝၼ်းဝႃႈ ၸိူဝ်းၼႆႉ ႁႂ်ႈၶတ်းၸႂ်ႁဵတ်းၸွမ်းႁႂ်ႈမၼ်းၽဵၼ်ၽဵၼ်။ သွင် ႁဵတ်းဝႆႉဢွင်ႈတီႈလူလိၵ်ႈ။ တီႈႁိူၼ်းႁဝ်းၼၼ်ႉ ႁႂ်ႈႁဵတ်းဝႆႉဢွင်ႈတီႈလူလိၵ်ႈႁင်းမၼ်းၵူၺ်း။ မိူၼ်ၼင်ႇ တၢင်ႇၼင်ႈႁိမ်းၸွၵ်း ဢူႇၸႃးၽႅၼ်ၼိူဝ်ၸၢၼ်း ၼႂ်းၵူႇၼွၼ်း ၼႂ်းႁွင်ႈၼင်ႈလဵၼ်ႈ ဝႃႈၸိူဝ်းၼႆႉ ႁဵတ်းဝႆႉတီႈလူလိၵ်ႈႁင်းၵူၺ်းမၼ်း။ မိူဝ်ႈႁဝ်းလူလိၵ်ႈၼၼ်ႉၵေႃႈ ယႃႇပေဢဝ်ၽူင်းမႃးဝႆႉၸမ်ႁဝ်း။ သၢမ် လိူၵ်ႈပပ်ႉဢၼ်ႁဝ်းၵျိူၵ်ႈ။ ပပ်ႉလိၵ်ႈဢၼ်ႁဝ်းဢမ်ႇၵျိူၵ်ႈၼၼ်ႉ ယႃႇပေသဵင်ႈၶၢဝ်းယၢမ်းလူမၼ်း။ မီးပပ်ႉလိၵ်ႈၶႅမ်ႉလိူဝ်ၼႆႉထႅင်ႈတင်းၼမ် ဢၼ်မွင်းပႂ်ႉႁႂ်ႈႁဝ်းလူယူႇ။ သီႇ လူယဝ်ႉ ႁႂ်ႈၶိုၼ်းလူၶိုၼ်း။ ပပ်ႉၼိုင်ႈပပ်ႉၼႆႉ ႁဝ်းၵိုင်ႇလူလၢႆလၢႆပွၵ်ႈယူႇ ႁႂ်ႈမၼ်းၵိုင်ႇတၢင်းၵႃႈဢၼ်ႁဝ်းသိုဝ်ႉမႃး။ ႁဝ်းၶိုၼ်းလူၶိုၼ်းပွၵ်ႈလႂ်ၵေႃႈ ႁဝ်းတေလႆႈတၢင်းႁူႉမႂ်ႇထႅင်ႈပွၵ်ႈၼၼ်ႉ။ ၵွပ်ႈပိူဝ်ႈ ယိင်ႈႁဝ်းၵေႃႉယႂ်ႇမႃးၵေႃႈ လွင်ႈႁပ်ႉႁၼ်ႁဝ်းၼႆႉ လႅၵ်ႈလၢႆႈမႃးတိၵ်းတိၵ်း။ ႁႃႈ ႁဵတ်းၵေႃႉၵူၼ်းၵႆႉလူလိၵ်ႈ။ ၶဝ်ႈၸွမ်းၸုမ်းလူလိၵ်ႈတီႈၼႂ်းဢွၼ်ႇလၢႆး ဢုပ်ႇၶိူဝ်းလွင်ႈပပ်ႉလိၵ်ႈၸိူဝ်းၼႆႉ တေႁဵတ်းႁႂ်ႈႁဝ်းႁၼ်ၵႃႈၶၼ်ပပ်ႉလိၵ်ႈ လႄႈ တေႁဵတ်းႁႂ်ႈႁဝ်းမီးႁႅင်းၸႂ်ၶႂ်ႈလူလိၵ်ႈမႃး။ ႁူၵ်း တမ်းယိူင်းမၢႆဝႆႉ ၼႂ်း 1 လိူၼ် 1 ပီ ဢမ်ႇၼၼ် 1 ၸၢတ်ႈၼႆႉ ႁဝ်းၶႂ်ႈလူယဝ်ႉပပ်ႉသင်လၢႆလၢႆၼႆ ႁႂ်ႈတမ်းယိူင်းမၢႆဝႆႉ။ ၸဵတ်း ပၼ်သူးၸဝ်ႈၵဝ်ႇ။ မိူဝ်ႈႁဝ်းလူယဝ်ႉပပ်ႉဢၼ်ႁဝ်းတင်ႈၸႂ်ဝႆႉၼၼ်ႉၼႆ ႁႂ်ႈၶိုၼ်းပၼ်သူးၸဝ်ႈၵဝ်ႇၶိုၼ်း။ မိူၼ်ၼင်ႇ သိုဝ်ႉပပ်ႉမႂ်ႇထႅင်ႈ ဢမ်ႇၼၼ်ၵေႃႈ ၵႂႃႇလဵၼ်ႈၼမ်ႉလဵၼ်ႈၼွင် ဢမ်ႇၼၼ်ၵေႃႈ ၵႂႃႇၵိၼ်တၢင်းၵိၼ် ဝႃႈၸိူဝ်းၼႆႉၼႃႇ။